ၵျၢမ်းလိၵ်ႈဢေႃးဝႃႇတ တိတု ၵႂၢမ်းၼမ်း။ ၽူႈတႅမ်ႈၵျၢမ်းလိၵ်ႈဢေႃးဝႃႇတ တိတုၼႆႉ ပဵၼ်တမၢၼ်ႇၸဝ်ႈယေႇသု ပႃးၼိုင်ႈ ဢၼ်လႆႈမီးၸိုဝ်ႈဝႃႈ ပေႃးလုၼၼ်ႉဢေႃႈ။ ပေႃးလုၼႆႉ မိူဝ်ႈမၼ်းပႆႇပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၼၼ်ႉ မၼ်းမီးၸိုဝ်ႈဝႃႈ သေႃးလုၼႆလႄႈ ပဵၼ်ႁူဝ်သိုၵ်းလူင် ဢၼ်ၼိၵ်ႈၸၢၵ်ႈငႅၼ်းသႄး ၵူၼ်းယုမ်ႇမၢတ်ႈၸဝ်ႈယေႇသုတင်းလၢႆၼၼ်ႉဢေႃႈ။ ၵျၢမ်းၼႆႉ တႅမ်ႈဝႆႉမိူဝ်ႈပီသၵ်ႉၵရိတ်ႈ AD 63 တေႃႇထိုင် 65 ၼၼ်ႉဢေႃႈ။ ၵျၢမ်းလိၵ်ႈဢေႃးဝႃႇတ တိတုၼႆႉ ပဵၼ်ၽိုၼ်လိၵ်ႈ ဢၼ်ပေႃးလုတႅမ်ႈပၼ်ၵႂႃႇတီႈ တိတု ဢၼ်ပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၼၼ်ႉဢေႃႈ။ ဢဵၼ်းဢၢၼ်းၵျၢမ်းလိၵ်ႈဢေႃးဝႃႇတ တိတုၸမ်ႉ ႁႂ်ႈလႆႈသင်ႇသွၼ်ပၼ် လွင်ႈတၢင်းဢၼ်ႁဵတ်းၵူၼ်းလူင်ၼႂ်းၸိူဝ်းၸဝ်ႈ၊ လွင်ႈတၢင်းဢၼ်ၸပ်းသႅင်ႇၵၼ် တၢင်းယုမ်ႇမၢတ်ႈလႄႈ တၢင်းႁဵတ်းတၢင်းသၢင်ႈ၊ လွင်ႈတၢင်းဢၼ်ပၼ်သတိ လွင်ႈသြႃႇတုသြႃႇပွမ် ဢၼ်ဢမ်ႇၸႅတ်ႈဢမ်ႇမၢၼ်ႇၼၼ်ႉဢေႃႈ။ လွင်ႈတၢင်းဢၼ်ၶဝ်ႈပႃးၼႂ်းၵျၢမ်းလိၵ်ႈဢေႃးဝႃႇတ တိတုၸမ်ႉ၊ ၼိုင်ႈ ၵႂၢမ်းတၵ်ႉလၢတ်ႈ ၵၼၢၼ်းလူင် 1 ၵၼၢၼ်းဢွၼ်ႇ 1 တေႃႇထိုင် 4၊ သွင် လွင်ႈတၢင်းဢၼ်ၸပ်းသႅင်ႇၵၼ်တင်းၵူၼ်းလူင်ၸိူဝ်းၸဝ်ႈ ၵၼၢၼ်းလူင် 1 ၵၼၢၼ်းဢွၼ်ႇ 5 တေႃႇထိုင် 9၊ သၢမ် လွင်ႈတၢင်းဢၼ်ၸပ်းသႅင်ႇၵၼ်တင်း သြႃႇတု ဢၼ်ဢမ်ႇၸိုဝ်ႈဢမ်ႇၸႂ်ႈၸိူဝ်းၼၼ်ႉ ၵၼၢၼ်းလူင် 1 ၵၼၢၼ်းဢွၼ်ႇ 10 တေႃႇထိုင် 16၊ သီႇ လွင်ႈတၢင်းဢၼ်ၸပ်းသႅင်ႇၵၼ်တင်း မုၵ်ႉၸုမ်းၵူၼ်းယုမ်ႇမၢတ်ႈၼႂ်းၸိူဝ်းၸဝ်ႈ ၵၼၢၼ်းလူင် 2 ၵၼၢၼ်းဢွၼ်ႇ 1 တေႃႇထိုင် 5၊ ႁႃႈ လွင်ႈတၢင်းဢၼ်ၸပ်းသႅင်ႇၵၼ်တင်းၵူၼ်းယုမ်ႇမၢတ်ႈတင်းသဵင်ႈ ၵၼၢၼ်းလူင် 3 ၵၼၢၼ်းဢွၼ်ႇ 1 တေႃႇထိုင် 8၊ ႁူၵ်း လွင်ႈတၢင်းဢၼ်ၸပ်းသႅင်ႇၵၼ်တင်း ဝိၺိၺ်ႇဢၼ်ၽိတ်းပိူင်ႈ ၵၼၢၼ်းလူင် 3 ၵၼၢၼ်းဢွၼ်ႇ 9 တေႃႇထိုင် 11၊ ၸဵတ်း ၵႂၢမ်းႁူဝ်ႁုပ်ႈ ၵၼၢၼ်းလူင် 3 ၵၼၢၼ်းဢွၼ်ႇ 12 တေႃႇထိုင် 15 ဢေႃႈ။ လိၵ်ႈတြႃးဢၼ်သြႃႇပေႃးလု တႅမ်ႈထိုင် တိတု။ တိတု ဢၶၢၼ်းလူင် 1။ ၵဝ်ပေႃးလု ၶႃႈၽြႃးပဵၼ်ၸဝ်ႈ ဢိၵ်ႇတင်း တမၢၼ်ႇၸဝ်ႈယေႇသုၶရိၸ်ႈသမ်ႉ လႆႈပဵၼ်ၵေႃႉဢၼ် ၽြႃးပဵၼ်ၸဝ်ႈ လိူၵ်ႈၵဵပ်းဢဝ်လႄႈ ပွႆႇၸႂ်ႉၵႂႃႇ ႁႂ်ႈလႆႈၸွႆႈၵူၼ်းၽြႃးပဵၼ်ၸဝ်ႈ ဢၼ်လႆႈလိူၵ်ႈၵဵပ်းဝႆႉတင်းလၢႆ မီးတၢင်းယုမ်ႇမၢတ်ႈ ဢိၵ်ႇတင်း ႁႂ်ႈႁူႉၸၵ်းသမ်ႇမႃႇတြႃး ဢၼ်ၵိုင်ႇၵၼ်တင်း တၢင်းဢၼ်ၼပ်ႉယမ်ၽြႃးတြႃးၼၼ်ႉ။ ဢၼ်လွင်ႈတၢင်းၸိူဝ်းၼႆႉ တႄႇဝႆႉၼိူဝ်တၢင်းဢၼ် မုင်ႈထႃႈမွင်းထႃႈ ဢသၢၵ်ႈထႃႇဝရႃႉ ဢၼ်ၽြႃးပဵၼ်ၸဝ်ႈ ၸဝ်ႈဢၼ်ဢမ်ႇၸၢင်ႈပႅတ်ႉလႅၼ် ပၼ်ၵတိဝႆႉဝႃႈ တေပၼ်ဢသၢၵ်ႈၼႆႉ တီႈႁဝ်းဝႃႈၼႆ ၸဵမ်မိူဝ်ႈဢွၼ်တၢင်းၵမ်ႇၽႃႇတင်းလၢႆ ပေႃႇပဵၼ်မႃးၼၼ်ႉသေယဝ်ႉ။ ၼႂ်းမိူဝ်ႈဢၼ်ၶိင်ႇၵႃႇလမၼ်းထုၵ်ႇယဝ်ႉၼၼ်ႉ ၸဝ်ႈၽြႃးႁႂ်ႈၵတိမၼ်းၸဝ်ႈ ထၢင်ႇသႃးမႃး ၵွပ်ႈပိူဝ်ႈတၢင်းဢၼ် ႁေႃးလၢတ်ႈတြႃးၸဝ်ႈဢၼ် မၼ်းၸဝ်ႈဢၢပ်ႈတႃႇဝုၼ်ႇဝႆႉတီႈၵဝ်လႄႈ ၵဝ်ၵေႃႈ ႁေႃးၸွမ်းၼင်ႇပိင်းၺၢပ်ႈၽြႃးပဵၼ်ၸဝ်ႈ ၸဝ်ႈၵႄႇၶျွတ်ႈႁဝ်းၼၼ်ႉ။ မီးလိၵ်ႈတႅမ်ႈထိုင်တိတု ဢၼ်ပဵၼ်လုၵ်ႈၸၢႆးၵဝ်ၸႅတ်ႈၸႅတ်ႈ ၵႃႈၼႂ်းတၢင်းယုမ်ႇမၢတ်ႈဢၼ်ႁဝ်းမီးမိူၼ်မိူၼ်ၵၼ်ၼၼ်ႉဢေႃႈ။ ႁႂ်ႈၽြႃးပေႃႈၸဝ်ႈ ဢိၵ်ႇတင်း ၸဝ်ႈယေႇသုၶရိၸ်ႈ ဢၼ်ပဵၼ်ၸဝ်ႈၵႄႇၶျွတ်ႈႁဝ်းၼၼ်ႉ ပၼ်ၵျေးၸူး ဢိၵ်ႇတင်း တၢင်းၼိမ်ၶျၢမ်းသႃႇတီႈမႂ်းသေၵမ်းလူၺ်ႈ။ ၵဝ်ဢဝ်မႂ်းၵိုတ်းဝႆႉ ၵႃႈၼႂ်းၵုၼ်ၵရေႇတေႇ ႁႂ်ႈမႂ်းလႆႈပွင်ႁဵတ်းပွင်မႄး ၵႃႈဢၼ်ယင်းလူဝ်ႇႁဵတ်းလူဝ်ႇသၢင်ႈၼၼ်ႉဢေႃႈ။ ၸွမ်းၼင်ႇဢၼ်ၵဝ်လႆႈသင်ႇလၢတ်ႈမႂ်းဝႆႉၼၼ်ႉ ယုၵ်ႉတၢင်ႇၵူၼ်းဢုပ်ႉၸိူဝ်းၸဝ်ႈ ၵႃႈၼႂ်းၵူႈဝၢၼ်ႈၵူႈဝဵင်းတႃႉ။ ၵူၼ်းဢုပ်ႉၸိူဝ်းၸဝ်ႈၼၼ်ႉၸိုင် တၵ်းလႆႈပဵၼ်ၵေႃႉဢၼ် ၵၢင်းလွတ်ႈတင်းတၢင်းဢၼ် ပိူၼ်ႈတၢင်ႇဢပျတ်ႈ၊ ၵေႃႉဢၼ်မီးမေးၵေႃႉလဵဝ်ၵူၺ်းလႄႈ လုၵ်ႈလၢင်းမၼ်းတင်းလၢႆၵေႃႈ တၵ်းလႆႈယုမ်ႇမၢတ်ႈသေ ၵၢင်းလွတ်ႈတင်းတၢင်းဢၼ် ပိူၼ်ႈသႄႉသွမ်းလႄႈဝႃႈ ပဵၼ်လုၵ်ႈဢွၼ်ႇလိူင်းလႄႈ ဢမ်ႇထွမ်ႇၵႂၢမ်းပေႃႈမႄႈၼၼ်ႉဢေႃႈ။ လွင်ႈမၼ်းၸမ်ႉ သြႃႇဢုပ်ႉၸိူဝ်းၸဝ်ႈၸိုင် ၸွမ်းလူၺ်ႈမၼ်းပဵၼ်ၽူႈၵွၼ်းၼႃႈၵၢၼ်ၽြႃးပဵၼ်ၸဝ်ႈလႄႈ ထိင်းၸိူဝ်းၸဝ်ႈၼၼ်ႉ မၼ်းတၵ်းလႆႈၵၢင်းလွတ်ႈတင်းတၢင်းဢၼ် ပိူၼ်ႈတၢင်ႇဢပျတ်ႈဢေႃႈ။ မၼ်းတၵ်းဢမ်ႇလႆႈပဵၼ်ၵေႃႉဢၼ် ၸွမ်းဢလူဝ်ႇတူဝ်ၸဝ်ႈၵဝ်ႇ၊ ဢမ်ႇလႆႈပဵၼ်ၵေႃႉဢၼ်ၸႂ်ပွတ်း၊ ၵေႃႉဢၼ်မၵ်ႉလဝ်ႈမဝ်းယႃႈ၊ ၵေႃႉဢၼ်ၸႂ်ႁၢဝ်ႈၸႂ်ၸၢမ်း၊ ၵေႃႉဢၼ်ၸႂ်ၸပ်းၸႂ်ၸွႆးလွင်ႈမၢၵ်ႈမီး ဢၼ်ဢမ်ႇမူတ်းသႂ်ၼၼ်ႉဢေႃႈ။ မၼ်းတၵ်းလႆႈပဵၼ်ၵေႃႉဢၼ်ၸူမ်းႁပ်ႉၶႅၵ်ႇ၊ ၵေႃႉဢၼ်ၸၢင်ႈႁၵ်ႉပႅင်းလွင်ႈတၢင်းဢၼ်လီဢၼ်မၢၼ်ႇ၊ ၵေႃႉဢၼ်မီးဢိင်ႇသရေႇ၊ ၵေႃႉဢၼ်သိုဝ်ႈတေႃႇ၊ ၵေႃႉဢၼ်မူတ်းၸၢင်ႇ၊ ၵေႃႉဢၼ်ၸၢင်ႈထိင်းတူဝ်ၸဝ်ႈၵဝ်ႇၼၼ်ႉဢေႃႈ။ မၼ်းတၵ်းလႆႈယိပ်းၵမ်တြႃးသဵတ်ႈၸႃႇ ၸဝ်ႈဢၼ်မၼ်းလႆႈႁပ်ႉသွၼ်ဢဝ်ဝႆႉၼၼ်ႉ မၼ်ႈမၼ်ႈၶိူင်ႇၶိူင်ႇ။ ပုၼ်ႈလွင်ႈၼင်ႇႁိုဝ်မၼ်းတၵ်းမေႃဢဝ်တြႃးဢၼ်မၢၼ်ႇဢၼ်မႅၼ်ႈ သင်ႇသွၼ်ပၼ်ဢဵၼ်ပၼ်ႁႅင်းပိူၼ်ႈသေလႄႈ ၸၢင်ႈၵႄႈလိတ်ႈပႅတ်ႈၵႂၢမ်းၶဝ်ၸိူဝ်းဢၼ် ၶတ်းၵၼ်တင်းတြႃးၸဝ်ႈၸိူဝ်းၼၼ်ႉဢေႃႈ။ လွင်ႈမၼ်းၸမ်ႉ၊ ၶဝ်ၸိူဝ်းဢၼ်ယင်းဢမ်ႇထွမ်ႇဢမ်ႇဢဝ်လႄႈ ဢဝ်ၵႂၢမ်းမဝ်မၢင်ဢၼ်ဢမ်ႇပွင်ႇလွင်ႈၵႃႈသင်ၼၼ်ႉသေလႄႈ ပႅတ်ႉလႅၼ်ပိူၼ်ႈၼၼ်ႉ မီးၼမ်ၼႃႇဢေႃႈ။ ႁၢႆႉလိူဝ်ပိူၼ်ႈၼၼ်ႉ ပဵၼ်ၶဝ်ၸိူဝ်းဢၼ်သွၼ်ဝႃႈ ၵူၼ်းယုမ်ႇမၢတ်ႈလူဝ်ႇၸွမ်းထုင်းၸၢမ်ႇ တၢင်းဢၼ်ပၢတ်ႇပႆၼင်ၵူၼ်းမဵဝ်းၵျူးၶဝ်ၼၼ်ႉဢေႃႈ။ ထုၵ်ႇလီဢိုတ်းသူပ်းၶဝ်ၼၼ်ႉဢေႃႈ။ ၵွပ်ႈပိူဝ်ႈဝႃႈ ၶဝ်ၸႂ်ၸပ်းၸႂ်ၸွႆး ငိုၼ်းတွင်းသေလႄႈ သင်ႇသွၼ်လွင်ႈဢၼ်ၶဝ်ဢမ်ႇထုၵ်ႇလီသွၼ်ၼၼ်ႉလႄႈ ၶဝ်လႆႈၶွမ်ႈပိၼ်ႈပႅတ်ႈ တၢင်းယုမ်ႇမၢတ်ႈပိူၼ်ႈ တင်းႁိူၼ်းတင်းယေးဢေႃႈ။ သြႃႇမေႃၵႂၢမ်းၼႂ်းၵုၼ်ၵရေႇတေႇ ၶဝ်ၼင်ႇၵၼ်ၵေႃႉၼိုင်ႈ ယင်းယၢမ်ႈလၢတ်ႈလွင်ႈၵူၼ်းၶဝ်လႄႈဝႃႈ၊ ၵူၼ်းမဵဝ်းၵရေႇတေႇ လၢတ်ႈပႅတ်ႉလၢတ်ႈလႅၼ်သေႇသေႇ မိူၼ်တူဝ်ထိူၼ်ႇႁၢႆႉ ၶၢၼ်ႉဢိူၼ်လႄႈ ၵိၼ်ပူၼ်ႉၵိၼ်လိူဝ် ဝႃႈၼင်ႇၼႆဢေႃႈ။ ဢၼ်မၼ်းလၢတ်ႈၼၼ်ႉ ပဵၼ်ဢၼ်ၸိုဝ်ႈၸႂ်ႈဢေႃႈ။ ၵွပ်ႈၼႆလႄႈ ၼင်ႇႁိုဝ်ၶဝ်တၵ်းမီးတၢင်းယုမ်ႇမၢတ်ႈဢၼ်မၢၼ်ႇဢၼ်မႅၼ်ႈ တၵ်းဢမ်ႇထွမ်ႇဢဝ် ဢပုမ်ႇၵႂၢမ်းလၢႆဢၼ် ၵူၼ်းမဵဝ်းၵျူးၶဝ်ၶႆႈၵၼ်ဢုပ်ႇၵၼ်ၼၼ်ႉ ဢိၵ်ႇတင်း ဢမ်ႇထွမ်ႇဢဝ်ပိင်ႇၺႃႇၵူၼ်းဢၼ် ၶတ်းၵၼ်တင်းတြႃးၸဝ်ႈၽြႃး ဢၼ်ၸႅတ်ႈမၢၼ်ႇၼၼ်ႉၸိုင် သင်ႇသွၼ်သုင်းမႃႉပၼ်ၶဝ် ၼၵ်းၼၵ်းၼႃၼႃတႃႉ။ ပုၼ်ႈတႃႇၶဝ်ၸိူဝ်းဢၼ်ၶၢဝ်ၸၢင်ႇၼၼ်ႉ ၵူႈၸိူဝ်ႉၵူႈမဵဝ်း ၶၢဝ်ၸၢင်ႇဢေႃႈ။ ၵူၺ်းၵႃႈ ပုၼ်ႈၶဝ်ၸိူဝ်းဢၼ် ႁူဝ်ၸႂ်ၵူဝ်ၵိူၵ်ႇလႄႈ ဢမ်ႇယုမ်ႇမၢတ်ႈၼၼ်ႉၸမ်ႉ ဢမ်ႇမီးတၢင်းဢၼ်ၶၢဝ်ၸၢင်ႇသေၸိူဝ်ႉသေမဵဝ်း။ ပိူဝ်ႈဝႃႈ ႁူဝ်ၸႂ်ၶဝ် ဢိၵ်ႇတင်း ၸႂ်ဢၼ်ႁူႉတူဝ်ၸဝ်ႈၵဝ်ႇၶဝ်ၼၼ်ႉ ၵူဝ်ၵိူၵ်ႇယူႇၼၼ်ႉဢေႃႈ။ သူပ်းၶဝ်လၢတ်ႈဝႃႈ ၶဝ်ႁူႉၸၵ်းၽြႃးပဵၼ်ၸဝ်ႈသေၵေႃႈ တၢင်းၵမ်တၢင်းၵျၢင်ႉၶဝ်ၼၼ်ႉ ၼႄပျႃးဝႃႈ ၶဝ်ထဵင်ပႅတ်ႈမၼ်းၸဝ်ႈဢေႃႈ။ ၶဝ်ပဵၼ်ၵေႃႉဢၼ် လီႁၢင်ႈလီၸင်းၼႃႇလႄႈ ပဵၼ်ၶဝ်ၸိူဝ်းဢၼ် ဢမ်ႇထွမ်ႇၵႂၢမ်းသေလႄႈ ဢမ်ႇၸၢင်ႈႁဵတ်းလွင်ႈတၢင်းဢၼ်လီဢၼ်ငၢမ်းသေၸိူဝ်ႉသေပိူင်ဢေႃႈ။ တိတု ဢၶၢၼ်းလူင် 2။ မႂ်းၸမ်ႉ ႁေႃးလၢတ်ႈတြႃးၵႃႈဢၼ်ပဵၼ် တြႃးဢၼ်မၢၼ်ႇဢၼ်မႅၼ်ႈၼၼ်ႉတႃႉ။ တိုၵ်းယူင်းႁႂ်ႈပေႃႈထဝ်ႈၵူၼ်းၵႄႇၶဝ် မီးပိင်ႇၺႃႇသတိ မီးဢိင်ႇသရေႇသေ ထိင်းတူဝ်ၸဝ်ႈၵဝ်ႇတႃႉ။ ႁႂ်ႈၶဝ်မီးၸႂ်ဢၼ်မၼ်ႈၶိူင်ႇ ၼႂ်းၸႃႉၸဵမ်တၢင်းယုမ်ႇမၢတ်ႈ တၢင်းႁၵ်ႉပႅင်း ဢိၵ်ႇတင်း တၢင်းယိူၼ်ႉၶၢမ်ႇတႃႉ။ မိူၼ်ၸိူဝ်ႉၼင်ႇၼၼ် တိုၵ်းယူင်းႁႂ်ႈမႄႈထဝ်ႈၵူၼ်းၵႄႇၶဝ် ၵမ်ၵျၢင်ႉမႅၼ်ႈၼင်ႇၵူၼ်းၼပ်ႉယမ်ၽြႃးတြႃး ထုၵ်ႇလီၵမ်ၵျၢင်ႉၼၼ်ႉတႃႉ။ ယႃႇပေႁႂ်ႈၶဝ်ပဵၼ်ၵူၼ်းၶႃႉၸိုဝ်ႈၶၢႆသဵင်ပိူၼ်ႈ ၵူၼ်းဢၼ်ၸပ်းလဝ်ႈၸပ်းယႃႈၼၼ်ႉသေလႄႈ ႁႂ်ႈၶဝ်မေႃသင်ႇသွၼ် လွင်ႈတၢင်းဢၼ်လီဢၼ်မၢၼ်ႇၼၼ်ႉတႃႉ။ ႁႂ်ႈၶဝ်ပဵၼ်ၵေႃႉဢၼ် ၸၢင်ႈမေႃသင်ႇသွၼ်သုင်းမႃႉ မႄႈႁိူၼ်းၼုမ်ႇတင်းလၢႆ၊ ႁႂ်ႈၶဝ်ၸၢင်ႈႁၵ်ႉပႅင်း ၽူဝ်ၶဝ်ဢိၵ်ႇတင်း လုၵ်ႈလၢင်းၶဝ်သေလႄႈ ႁႂ်ႈၶဝ်လႆႈပဵၼ်မႄႈႁိူၼ်းဢၼ် ၸၢင်ႈထိင်းတူဝ်ၸဝ်ႈၵဝ်ႇ၊ ၵေႃႉဢၼ်ၸႂ်ၶၢဝ်ၸၢင်ႇ၊ ၵေႃႉဢၼ်ၸၢင်ႈထိင်းလုမ်းလႃး ၼႃႈႁိူၼ်းတႃယေးတူဝ်ၸဝ်ႈၵဝ်ႇ၊ ၵေႃႉဢၼ်ၸႂ်လီၸႂ်ဝၢၼ်၊ ၵေႃႉဢၼ်ၸၢင်ႈႁပ်ႉၶၢမ်ႇဢဝ် ၽူဝ်တူဝ်ၸဝ်ႈၵဝ်ႇ ပဵၼ်ငဝ်ႈႁိူၼ်း ပုၼ်ႈလွင်ႈၼင်ႇႁိုဝ် ပိူၼ်ႈတၵ်းဢမ်ႇၸၢင်ႈသႄႉသွမ်း တြႃးၽြႃးပဵၼ်ၸဝ်ႈၼၼ်ႉတႃႉ။ ပိူင်လဵဝ်ၵၼ် တိုၵ်းယူင်းႁႂ်ႈၵူၼ်းၸၢႆးၼုမ်ႇၶဝ် ပဵၼ်ၵေႃႉဢၼ်ထိင်းတူဝ်ၸဝ်ႈၵဝ်ႇတႃႉ။ တူဝ်မႂ်းၵေႃႈ ႁႂ်ႈလွင်ႈတၢင်းၵူႈၸိူဝ်ႉၵူႈပိူင် ၵမ်ၵျၢင်ႉလီလီငၢမ်းငၢမ်း ႁႂ်ႈလႆႈပဵၼ်ပုင်ႇသၢၵ်ႈသေႇတႃႉ။ ၼႂ်းတၢင်းဢၼ်သင်ႇသွၼ်ၼၼ်ႉ ႁႂ်ႈၸႂ်မႂ်းသိုဝ်ႈလီယူဝ်းလီလႄႈ ႁႂ်ႈၵႂၢမ်းမႂ်းမၢၼ်ႇမႅၼ်ႈတႃႉ။ ၼင်ႇႁိုဝ်ပိူၼ်ႈတေဢမ်ႇၸၢင်ႈၸီႉၼႄးတၢင်ႇဢပျတ်ႈလႄႈ ၵေႃႉဢၼ်သၢၼ်ၶတ်းၼၼ်ႉ တၵ်းဢမ်ႇမီးသေၸိူဝ်ႉသေပိူင် ဢၼ်မၼ်းသႄႉသွမ်းလႆႈၼၼ်ႉသေယဝ်ႉ မၼ်းတၵ်းလႆႈဢူၵ်းလႆႈဢၢႆ တူဝ်ၸဝ်ႈၵဝ်ႇၵႂႃႇၼၼ်ႉၸိုင် ႁႂ်ႈၵႂၢမ်းမႂ်းမီးၼမ်ႉၼၵ်းတႃႉ။ တိုၵ်းယူင်းႁႂ်ႈၶဝ်ၸိူဝ်းဢၼ်ပဵၼ်ၶႃႈပိူၼ်ႈၼၼ်ႉ ႁပ်ႉၶၢမ်ႇဢဝ်ဢႃႇၼႃႇၸဝ်ႈၶဝ်သေ ၸွမ်းဢလူဝ်ႇၸဝ်ႈၶဝ် ၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင်တႃႉ။ ၶဝ်တၵ်းဢမ်ႇထုၵ်ႇလီၶိုၼ်းတွပ်ႇၶိုၼ်းထဵင်ၸဝ်ႈၶဝ်လႄႈ ဢမ်ႇထုၵ်ႇလီလၵ်ႉဢဝ်လွမ်ဢဝ် ၵတီႈၸဝ်ႈၶဝ်ဢေႃႈ။ ၼင်ႇႁိုဝ်ၸဝ်ႈၶဝ်တၵ်းလႆႈႁူႉႁၼ်ဝႃႈ တၢင်းသင်ႇသွၼ်ၽြႃးပဵၼ်ၸဝ်ႈ ၸဝ်ႈၵႄႇၶျွတ်ႈႁဝ်းၼၼ်ႉ မီးဢၵျူဝ်းၸိုင် ၶဝ်ၸိူဝ်းဢၼ်ပဵၼ်ၶႃႈပိူၼ်ႈၼၼ်ႉ ယင်းလူဝ်ႇၼႄပျႃးသဵတ်ႈၸႃႇၶဝ် ၼႂ်းလွင်ႈတၢင်းဢၼ်ၶဝ်ႁဵတ်းၵူႈၸိူဝ်ႉၵူႈပိူင်ၼၼ်ႉဢေႃႈ။ လွင်ႈမၼ်းၸမ်ႉ ၼင်ႇႁိုဝ်ၵူၼ်းတင်းသဵင်ႈတင်းလူင် တၵ်းလႆႈၶၢမ်ႇတၢင်းဢၼ်ၵႄႇၶျွတ်ႈဢဝ်ၼၼ်ႉ ၽြႃးပဵၼ်ၸဝ်ႈလႆႈၼႄပျႃးၵျေးၸူးမၼ်းၸဝ်ႈဢေႃႈ။ တိုၵ်းယူင်းႁႂ်ႈၶဝ်ၸိူဝ်းဢၼ်ပဵၼ်ၶႃႈပိူၼ်ႈၼၼ်ႉ ႁပ်ႉၶၢမ်ႇဢဝ်ဢႃႇၼႃႇၸဝ်ႈၶဝ်သေ ၸွမ်းဢလူဝ်ႇၸဝ်ႈၶဝ် ၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင်တႃႉ။ ၶဝ်တၵ်းဢမ်ႇထုၵ်ႇလီၶိုၼ်းတွပ်ႇၶိုၼ်းထဵင်ၸဝ်ႈၶဝ်လႄႈ ဢမ်ႇထုၵ်ႇလီလၵ်ႉဢဝ်လွမ်ဢဝ် ၵတီႈၸဝ်ႈၶဝ်ဢေႃႈ။ ၼင်ႇႁိုဝ်ၸဝ်ႈၶဝ်တၵ်းလႆႈႁူႉႁၼ်ဝႃႈ တၢင်းသင်ႇသွၼ်ၽြႃးပဵၼ်ၸဝ်ႈ ၸဝ်ႈၵႄႇၶျွတ်ႈႁဝ်းၼၼ်ႉ မီးဢၵျူဝ်းၸိုင် ၶဝ်ၸိူဝ်းဢၼ်ပဵၼ်ၶႃႈပိူၼ်ႈၼၼ်ႉ ယင်းလူဝ်ႇၼႄပျႃးသဵတ်ႈၸႃႇၶဝ် ၼႂ်းလွင်ႈတၢင်းဢၼ်ၶဝ်ႁဵတ်းၵူႈၸိူဝ်ႉၵူႈပိူင်ၼၼ်ႉဢေႃႈ။ လွင်ႈမၼ်းၸမ်ႉ ၼင်ႇႁိုဝ်ၵူၼ်းတင်းသဵင်ႈတင်းလူင် တၵ်းလႆႈၶၢမ်ႇတၢင်းဢၼ်ၵႄႇၶျွတ်ႈဢဝ်ၼၼ်ႉ ၽြႃးပဵၼ်ၸဝ်ႈလႆႈၼႄပျႃးၵျေးၸူးမၼ်းၸဝ်ႈဢေႃႈ။ ၵျေးၸူးၸဝ်ႈၼၼ်ႉ သင်ႇသွၼ်သုင်းမႃႉႁဝ်း ႁႂ်ႈလႆႈဝႄႈပႅတ်ႈတၢင်းဢၼ်ပိုင်ႈၽြႃးပိုင်ႈတြႃး ဢိၵ်ႇတင်း ၸႂ်ဢၼ်ၸပ်းၸွႆးၸေးၸိမ်ႇလေႃးၵႃႉသေယဝ်ႉ ၼႂ်းၸၢတ်ႈၼႆႉ ႁႂ်ႈလႆႈမေႃထိင်းတူဝ်ၸဝ်ႈၵဝ်ႇ မီးၸႂ်ဢၼ်ပႂ်ႉဢိင်ႇသရေႇလႄႈ ၵမ်ၵျၢင်ႉၼႂ်းတၢင်းဢၼ် ၼပ်ႉယမ်ၽြႃးတြႃးယူႇ။ ၼႂ်းၽွင်းယၢမ်းဢၼ်ႁဝ်းပႂ်ႉထႃႈ ဝၼ်းမင်ႇၵလႃႇဢၼ်ႁဝ်းမုင်ႈမွင်းယူႇ မိူဝ်ႈဢၼ်မုၼ်သရေႇၽြႃးပဵၼ်ၸဝ်ႈႁဝ်း ဢၼ်ယႂ်ႇမျၢတ်ႈၼႃႇ ဢိၵ်ႇတင်း ၸဝ်ႈၵႄႇၶျွတ်ႈႁဝ်း ၸဝ်ႈယေႇသုၶရိၸ်ႈ တၵ်းပေႃႇမႃးထၢင်ႇသႃးၼၼ်ႉဢေႃႈ။ မၼ်းၸဝ်ႈၸုၼ်ႉဢသၢၵ်ႈမၼ်းၸဝ်ႈပုၼ်ႈႁဝ်း ႁႂ်ႈလႆႈထုတ်ႇၼုၵ်ႈဢဝ်ႁဝ်းဢွၵ်ႇသေ ၵႃႈၼႂ်းတုၸရိူၵ်ႈတင်းသဵင်ႈတင်းလူင် ဢိၵ်ႇတင်း ႁဵတ်းႁႂ်ႈႁဝ်းလႆႈပဵၼ် ၵူၼ်းဢၼ်မီးၸႂ်ၶၢဝ်ၸၢင်ႇ ဢၼ်ပဵၼ်ၵူၼ်းမၼ်းၸဝ်ႈၵူၺ်းသေလႄႈ မီးၸႂ်ၶႂ်ႈၵမ်ၵျၢင်ႉ လွင်ႈဢၼ်လီဢၼ်ငၢမ်းၼၼ်ႉဢေႃႈ။ ၶေႃးလၢတ်ႈလွင်ႈတၢင်းၸိူဝ်းၼႆႉတႃႉ ဢဝ်တၢင်းဢႃႇၼႃႇပျေႉပျေႉၸုမ်ႇၸုမ်ႇသေ ပၼ်ဢဵၼ်ပၼ်ႁႅင်း ဢိၵ်ႇတင်း သုင်းမႃႉပၼ်သတိ တီႈၶဝ်ၸိူဝ်းဢၼ်ထွမ်ႇဢဝ်မႂ်းၼၼ်ႉတႃႉ။ ယႃႇပေႁႂ်ႈၽူႈလႂ်ႁဵတ်းဢမ်ႇသၢင်းၵိၼ်မႂ်း။ တိတု ဢၶၢၼ်းလူင် 3။ ပၼ်သတိၵူၼ်းတင်းလၢႆ ႁႂ်ႈၶဝ်ႁပ်ႉၶၢမ်ႇဢဝ် ဢႃႇၼႃႇၶုၼ်မိူင်းၶဝ်တႃႉ။ ႁႂ်ႈၶဝ်ထွမ်ႇဢဝ် ၵႂၢမ်းၶုၼ်လႄႈ ၽွမ်ႉၸႂ်ၵၼ် ႁဵတ်းလွင်ႈလီ ၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင် ပၼ်ၶုၼ်တႃႉ။ သင်ႇလၢတ်ႈႁႂ်ႈၶဝ် ဢမ်ႇသႄႉသွမ်းၽူႈလႂ်သေၵေႃႉသေၵူၼ်း၊ ဢမ်ႇၽိတ်းဢမ်ႇထဵင်ပိူၼ်ႈလႄႈ ဝႆႉၸႂ်ယၢဝ်းယိူၼ်ႉၶၢမ်ႇပိူၼ်ႈ လူၺ်ႈၸႂ်ဢၼ်ဢူၼ်ႈဢွၼ်ႇ ၼႂ်းတၢင်းဢၼ်မိုတ်ႈၵိုဝ်းပိူၼ်ႈၼၼ်ႉတႃႉ။ လွင်ႈမၼ်းၸမ်ႉ မိူဝ်ႈဢွၼ်တၢင်းၼၼ်ႉ ႁဝ်းၵေႃႈ ယၢမ်ႈလႆႈပဵၼ်ၵူၼ်းဢၼ်ဢမ်ႇမီးတၢင်းၶႆႈၸႂ်၊ ၵူၼ်းဢၼ်ဢမ်ႇၶႂ်ႈထွမ်ႇၵႂၢမ်း၊ ဢိၵ်ႇတင်း ၵူၼ်းဢၼ်ႁဵတ်းၽိတ်းၼၼ်ႉမႃးယဝ်ႉဢေႃႈ။ ႁဝ်းယၢမ်ႈလႆႈပဵၼ်ၶႃႈ ၸေးၸိမ်ႇလေႃးၵႃႉၼႆႉမႃးယဝ်ႉလႄႈ မူၼ်ႈပျေႃႇလူၺ်ႈၸေးၸိမ်ႇလၢႆၸိူဝ်ႉလၢႆမဵဝ်းမႃးဢေႃႈ။ မိူဝ်ႈၼၼ်ႉ ႁဝ်းယၢမ်ႈလႆႈႁဵတ်းႁၢႆႉႁဵတ်းမိူၵ်ႈသေၶွႆပိူၼ်ႈဢေႃႈ။ ပိူၼ်ႈၸင်းႁဝ်း ႁဝ်းၵေႃႈၸင်းပိူၼ်ႈဢေႃႈ။ ၵူၺ်းၵႃႈ မိူဝ်ႈဢၼ်ၸႂ်ၵရုၼႃႇ ဢိၵ်ႇတင်း တၢင်းႁၵ်ႉမႅတ်ႉတႃႇ ၽြႃးပဵၼ်ၸဝ်ႈ ၸဝ်ႈဢၼ်ၵႄႇၶျွတ်ႈႁဝ်းပေႃႇမႃးၼၼ်ႉ မၼ်းၸဝ်ႈၵႄႇသႄႇၶျွတ်ႈဢဝ်ႁဝ်းဢေႃႈ။ လွင်ႈတၢင်းၼႆႉ ပဵၼ်မႃးၵွပ်ႈပိူဝ်ႈၵုသူဝ်ႇဢၼ်လီဢၼ်ငၢမ်း ဢၼ်ႁဝ်းႁဵတ်းဝႆႉဢမ်ႇၸႂ်ႈလႄႈ မၼ်းပဵၼ်မႃးၵွပ်ႈပိူဝ်ႈၸဝ်ႈၽြႃး မီးၸႂ်ၵရုၼႃႇဢဵတ်းလူႁဝ်းလႄႈ ၵႄႇသႄႇၶျွတ်ႈဢဝ်ႁဝ်း လူၺ်ႈတၢင်းဢၼ်သုၵ်ႈပွတ်ႈ ႁႂ်ႈႁဝ်းၶိုၼ်းၵိူတ်ႇလဵင်ႉမႂ်ႇမႂ်ႇသေ မီးဢသၢၵ်ႈမႂ်ႇ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈဢေႃႈ။ ဢၼ်မၼ်းၸဝ်ႈပၼ်ႁဝ်းၼမ်ၼႃႇ ၼႂ်းၸဝ်ႈယေႇသုၶရိၸ်ႈ ၸဝ်ႈၵႄႇၶျွတ်ႈႁဝ်းၼၼ်ႉဢေႃႈ။ ၵွပ်ႈလူၺ်ႈၵျေးၸူးမၼ်းၸဝ်ႈလႄႈ ႁဝ်းလႆႈၶၢမ်ႇဢဝ် တၢင်းဢၼ်ၵႄႈလိတ်ႈဢပျတ်ႈႁဝ်းသေ လႆႈၶဝ်ႈပႃးပဵၼ်လုၵ်ႈလၢင်းမၼ်းၸဝ်ႈ ဢၼ်မီးတၢင်းမုင်ႈမွင်းဢသၢၵ်ႈထႃႇဝရႃႉၼၼ်ႉဢေႃႈ။ ၵႂၢမ်းၼႆႉ ပဵၼ်ၵႂၢမ်းသဵတ်ႈၸႃႇဢေႃႈ။ ၵဝ်မီးဢလူဝ်ႇၶႂ်ႈႁႂ်ႈမႂ်း ၶတ်းၸႂ်ႁေႃးလၢတ်ႈလွင်ႈၸိူဝ်းၼႆႉ ၼင်ႇႁိုဝ်ၶဝ်ၸိူဝ်းဢၼ်ယုမ်ႇမၢတ်ႈၽြႃးပဵၼ်ၸဝ်ႈ တၵ်းဝႆႉသတိပွင်ႁဵတ်းၵၢၼ်လီၵၢၼ်ငၢမ်းဢေႃႈ။ လွင်ႈၸိူဝ်းၼႆႉ ပဵၼ်လွင်ႈလီသေဢမ်ႇၵႃး မၼ်းပဵၼ်လွင်ႈဢၼ်ၸၢင်ႈပၼ်ဢၵျူဝ်းၵူၼ်းတင်းလၢႆဢေႃႈ။ ဝႄႈပႅတ်ႈၵႂၢမ်းဢၼ်တွပ်ႇထဵင်ၵၼ် ဢၼ်ဢမ်ႇပွင်ႇလွင်ႈသင်၊ လွင်ႈၸရၢင်းၸိူဝ်ႉၶိူဝ်းပူႇပေႃႈ သိုပ်ႇသိုပ်ႇတၢမ်တၢမ် ဢိၵ်ႇတင်း တၢင်းဢၼ်ၽိတ်းၵၼ်ထဵင်ၵၼ် လူၺ်ႈလွင်ႈတြႃးပိင်းၺၢပ်ႈတင်းလၢႆၼၼ်ႉတႃႉ။ လွင်ႈၸိူဝ်းၼႆႉ ပဵၼ်လွင်ႈဢၼ်ဢမ်ႇမီးဢၵျူဝ်းလႄႈ ဢမ်ႇပွင်ႇလွင်ႈသင်ဢေႃႈ။ ၵေႃႉဢၼ်ၸၢင်ႈၽႄၵိူင်းၶႂၢႆးၵိူင်းၼၼ်ႉၸိုင် ပၼ်သတိမၼ်းသွင်ပွၵ်ႈယဝ်ႉ ၸင်ႇပေႇပႅတ်ႈမၼ်းတႃႉ။ ၵူၼ်းၸိူဝ်ႉၼင်ႇၼၼ်ၼၼ်ႉ ပဵၼ်ၵူၼ်းယႃႉၵူၼ်းၵဝ်း ဢၼ်ႁူႉတၢင်းၽိတ်းတူဝ်ၸဝ်ႈၵဝ်ႇယူႇသေၵေႃႈ သိုပ်ႇႁဵတ်းဢပျတ်ႈယူႇၼၼ်ႉဢေႃႈ။ မိူဝ်ႈဢၼ်ၵဝ်ပွႆႇၸႂ်ႉ ဢႃႇတေႇမႃႉ ဢမ်ႇၼၼ် တုၶႅၵ်ႉ ၵႂႃႇၸူးမႂ်းၸိုင် ၶတ်းၸႂ်မႃးႁႃၵဝ် ၵႃႈတီႈဝဵင်းၼိၵေႃးပလိပုၼ်ႉတႃႉ။ ၵဝ်ယင်းတၵ်းယူႇၵႃႈတီႈၼၼ်ႈ ၸူဝ်ႈၶၢဝ်းၶိင်ႇၵတ်းၼႆႉဢေႃႈ။ ၶတ်းၸႂ်ၸွႆႈထႅမ် သြႃႇဢုပတေႇၸေႇၼႃႉ တင်းသြႃႇဢႃႇပေႃးလု ၸဵဝ်းလႆႈဢွၵ်ႇတႃႈဢွၵ်ႇတၢင်းၵႂႃႇတႃႉ။ ၸွႆႈထႅမ်ၶဝ်သွင်ၵေႃႉ ယႃႇႁႂ်ႈၶဝ်ၶၢတ်ႇသေၸိူဝ်ႉသေပိူင်။ ႁႂ်ႈၵူၼ်းႁဝ်းၵူႈၵေႃႉ သွၼ်ဢဝ်ဢၵျၢင်ႉဢၼ်ၸၢင်ႈႁဵတ်းလွင်ႈလီၼၼ်ႉ ႁႂ်ႈလႆႈၸွႆႈထႅမ်ၶဝ်ၸိူဝ်းဢၼ်ၸုတ်ႈဢၼ်လုတ်ႈၼၼ်ႉတႃႉ။ ယႃႇႁႂ်ႈၶဝ်ယူႇမဝ်ၵိၼ်မၢင်သေၵမ်း။ ၶဝ်ၸိူဝ်းဢၼ်မီးယူႇလူၺ်ႈၵဝ်ၵူႈၵေႃႉၵူႈၵူၼ်း တၵ်းၼၢႆသူယူႇဢေႃႈ။ ၶႅၼ်းတေႃႈတၵ်းၼၢႆပၼ်ၶၢဝ်ႇတီႈပီႈၼွင်ႉ ဢၼ်ႁၵ်ႉႁဝ်းၼႂ်းတၢင်းယုမ်ႇမၢတ်ႈၼၼ်ႉတႃႉ။ ႁႂ်ႈၵျေးၸူးၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ်တင်းသူ ၵူႈၵေႃႉၵူႈၵူၼ်းသေၵမ်းလူၺ်ႈ။